မႂ်ႇသုင်ထိုင် ၽူႈပၼ်ဢဵၼ်ပၼ်ႁႅင်းႁဝ်းၶႃႈ ၵူႈတီႈၵူႈတၢင်း တင်းသဵင်ႈယူႇၶႃႈဢေႃႈ။ ပွတ်းဢွၼ်ႇတွၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶေႃႈႁၢမ်ႈႁႄႉလႄႈ တၢမ်ႇတၢင်းၽိတ်း ၽွင်းပွႆးသွၼ်းၼမ်ႉ ဝႃႈၼင်ႇၼႆ။ ၼိုင်ႈ၊ ပေႃးပိူၼ်ႈဢမ်ႇၽွမ်ႉ တေဢမ်ႇလႆႈႁူတ်းၼမ်ႉ ဢမ်ႇၼၼ် တႃးမုၼ်သႂ်ႇ ၸၢင်ႈတူၵ်းၶွၵ်ႈ 1 လိူၼ် ဢမ်ႇၼၼ် တၢမ်ႇငိုၼ်းဢမ်ႇပူၼ်ႉ 10,000 ဝၢတ်ႇ ဢမ်ႇၼၼ် တၢမ်ႇၶွၵ်ႈတၢမ်ႇငိုၼ်း တင်းသွင်ပိူင်။ သွင်၊ တေဢမ်ႇလႆႈၼုင်ႈဝႆ ပိတ်းပိတ်းပွတ်းပွတ်း ပွႆႇၼိူဝ်ႉပွႆႇတူဝ် ၼႂ်းၵႄႈၵူၼ်းၼမ် ၸၢင်ႈၺႃးတၢမ်ႇငိုၼ်းၼမ်ထိုင် 5,000 ဝၢတ်ႇ။ သၢမ်၊ တေဢမ်ႇလႆႈယဝ်ႉယွၵ်ႇယိပ်းၵမ် ႁဵတ်းႁႂ်ႈၵႃႇယသရေႇပိူၼ်ႈလူႉ ၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 10 ပီ တၢမ်ႇငိုၼ်း 200,000 ဢမ်ႇၼၼ် ၺႃးတၢမ်ႇတင်းသွင်ပိူင်။ သီႇ၊ တေဢမ်ႇလႆႈဢဝ်မူၵ်ႇသိတ်းလူင် သိတ်းသႂ်ႇႁႂ်ႈပိူၼ်ႈၸဵပ်းသႅပ်ႇ ၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 2 ပီ တၢမ်ႇငိုၼ်း 2,000 ဢမ်ႇၼၼ် တင်းသွင်ပိူင်။ ႁႃႈ၊ ႁူတ်းၼမ်ႉႁႂ်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 1 လိူၼ် တၢမ်ႇငိုၼ်း 4,000 ဢမ်ႇၼၼ် တင်းသွင်ပိူင်။ ႁူၵ်း၊ ဢမ်ႇလႆႈၶႂၢင်ႉသေ ပိၵ်ႉဝႆႉသဵၼ်ႈတၢင်းတႃႇလဵၼ်ႈၼမ်ႉ ၸၢင်ႈၺႃးတၢမ်ႇ ၸွမ်းလူၺ်ႈမၢႆမီႈလွင်ႈသဵၼ်ႈတၢင်း။ ၸဵတ်း၊ ႁူတ်းၼမ်ႉသႂ်ႇလူတ်ႉၵႃးပိူၼ်ႈ ထိုင်ပေႃးပဵၼ်ၽေးၵိုင်ႉၵၢင်ႉ ၸၢင်ႈၺႃးတၢမ်ႇၶွၵ်ႈဢမ်ႇပူၼ်ႉ 1 လိူၼ် တၢမ်ႇငိုၼ်းဢမ်ႇပူၼ်ႉ 10,000 ဢမ်ႇၼၼ် တင်းသွင်ဢၼ်။ ပႅတ်ႇ၊ တၢင်ႇၵူၼ်းၼမ်သေဢမ်ႇၵႃး ၵူၼ်းၼင်ႈၽၢႆႇလင် ၼင်ႈၼိူဝ်ၶွပ်ႇၵႃး ၸဝ်ႈၵႃးၵေႃႈ ႁေႃႈပူၼ်ႉလိူဝ် 1 ၸူဝ်ႈမူင်းလႂ် 60 ၵီႇလူဝ်ႇမီႇတႃႇ ၸၢင်ႈၺႃးတၢမ်ႇငိုၼ်းဢမ်ႇပူၼ်ႉ 2,000။ ၵဝ်ႈ၊ ၵိၼ်လဝ်ႈမဝ်းၵႅပ်ႇ ႁေႃႈလူတ်ႉႁေႃႈၵႃး တင်ႈဝူင်းလဝ်ႈၸွမ်းတၢင်းလႄႈ ၼိူဝ်လူတ်ႉၵႃး ၼႂ်းၵႄႈၵူၼ်းၼမ် ၸၢင်ႈၺႃးတၢမ်ႇငိုၼ်းဢမ်ႇပူၼ်ႉ 10,000။ 10၊ တေဢမ်ႇလႆႈဢဝ်ၼမ်ႉၶႅင်လႄႈ မုၼ်ႈႁၢတ်ႇသႂ်ႇ ႁူတ်းသႂ်ႇပိူၼ်ႈ ၸၢင်ႈၺႃးတၢမ်ႇငိုၼ်းဢမ်ႇပူၼ်ႉ 5,000 ဝၢတ်ႇ ဝႃႈၼင်ႇၼႆ။ ဢေႃႈၶႃႈ၊ ၶေႃႈႁၢမ်ႈဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆး ၶဝ်တၢင်ႇဝႆႉၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။